သႅင်ၼွင်ႉယိင်း ၼႅင်ႈယွင်ႈပီႈႁဝ်းမုင်ႈတၢင်း ယွတ်ႈယၢင်ႈပီႈတေၶဝ်ႈၸႂ် ၶမ်ႈလႅင်း ၶမ်ႈလႅင်းၵေႃႈ ၼွမ်းႁၼ်ပီႈႁဝ်းမႃး။ ၼႆႉၼႆႉ ပီႈပေႃႈၼွင်ႉ ဢၼ်ပီႈတေမွင်းၼႃႇ မွင်းယူႇၵူႈၶိင်ႇ ၸဝ်ႈဢွၼ်သႅၼ်းသိင်ႇၼွင်ႉဢမ်ႇမူၼ်ႈ မိူဝ်ႈၼႆႉဢွၼ်ဝႃႈ ဢွၼ်သႅၼ်းသိင်ႇၼွင်ႉဢမ်ႇပျေႃႇ သူဝ်ႇႁေႃႇတီႈၼႃႇၼေႃႈ။ မိူဝ်ႈၼင်ႇၼႆ ၵႄႈဢွင်ႇဢၢပ်ႇတီႈၼမ်ႉတူၵ်းငႃး ယွတ်ႈတႃၼွင်ႉယိင်းမႃး။ ၶမ်ႈၼႃႈပီႈႁဝ်းၶႃႈ ၸဝ်ႈသႅင်ၼွင်ႉယိင်းပီႈႁဝ်း ပႆႇမွင်းပီႈႁဝ်းၼႆႉၼေႃႈ မိူဝ်ႈဝႃးမိူဝ်ႈသိုၼ်း ၼမ်ႉတႃလဵၵ်ႉလိုၼ်း ပီႈတူၵ်းငႃးလူး ယွမ်းပျေႃႇၸွမ်း ၵႅမ်ႈၵၢင်ဢွၼ်ႇႁဝ်း ၼွင်ႉပေႃႈလႆႈ ပေႃးဝူၼ်ႉဢမ်ႇပွင်ႇ မၢင်ပွၵ်ႈႁဝ်း ၼွင်ႉလွမ်ႁႆႈၼႆ ၸႂ်ၵွၼ်ႇဢေႃႈ ၵွၼ်ႇဢေႃႈၼေႃႈ။ ၼႆႉၼႆႉ တူၺ်းၵွၼ်ႇလူး ပီႈၸဝ်ႈ ၼွင်ႉဢၼ်ပီႈတေသင်ႇ ပီႈႁဝ်းဝႆႉတီႈၼႆႈၶႃႈၼႃႈ။ သင်ၸိူဝ်ႉဝႃႈ ပီႈၵႂႃႇသင်မိူင်း ပိူၼ်ႈပၼ်ၼႆႉ တေလႆႈၵူႈၶမ်ႈ မိူဝ်ႈၸိုင် ႁႂ်ႈသူပီႈယူႇၵျေႃႇ ပေႃးသူပီႈပွင်ၽေႃႇ ပဵၼ်ၼႃႈႁိူၼ်းၼႃႈယေး ပီႈမီးလုၵ်ႈမီးယိင်း သေၶႃႈ သေၶႃႈၼႆၵေႃႈ ၸင်ႇႁႂ်ႈပေႃးႁၵ်ႉၵၼ် ၵႃႈမိူဝ်းၼႃႈၶႃႈ။ ဝႃႈဢီႈပီႈႁဝ်းၶႃႈၼေႃႈ သင်ၸိူဝ်ႉဝႃႈ သူတိုၵ်ႉပဵင်းႁၵ်ႉႁဝ်း တိုၵ်ႉမိူၼ်ၶေႃႈၵႂၢမ်း ပီႈလၢတ်ႈလၢတ်ႈၼႄၼွင်ႉ ဝၼ်းၼၼ်ႉၼႆၵေႃႈ ၶမ်ႈမိူဝ်း ဝၼ်းၼိုင်ႈၶိုၼ်း ပေႃးၶႃႈလဵင်ႉယိင်း ၸိုင်လႃႈလိုၼ်း၊ ပေႃးဝၼ်းၼိုင်ႈၶမ်ႈ ပီႈၶိုၼ်း ပေႃးၶႃႈလဵင်ႉယိင်း ၸိုင်လႃႈလိုၼ်းၼႃႇလႃႈလိုၼ်း။ ၼႆႉၼႆႉ ပီႈဢၸဝ်ႈၼႆႉယဝ်ႉ ပိူၼ်ႈဝႃႈ ၵွပ်ႈပိူဝ်ႈပီႈၵိူတ်ႇၼိုင်ႈတွင်ႉၼွႆႉယူႇၼိုင်ႈၽၢႆႇဝႃႈ သမ်ႉမႃးႁၵ်ႉယူႇၵေႃႈ ဢမ်ႇလႆႈၵပ်းမႃးၵႆႁူမ်ႈတေႃႇၼႃႈ၊ ႁၵ်ႉၵၼ်ယူႇၵေႃႈ ဢမ်ႇလႆႈမိူဝ်းသွၼ်ႈၽႅၼ်ၽႃႈၼႃႈၼေႃႈ။ ႁႂ်ႈၼွင်ႉလွမ်သူးတွင်းၵူႈၵမ်း ၵူႈၵမ်း တီႈၼေႃႈၵူႈၶၢဝ်း ၶိင်ႇၸဵမ်မိူဝ်ႈယၢမ်းၶိုၼ်း။ ၶမ်ႈပီႈႁဝ်းမၢင်ပွၵ်ႈ ႁဝ်းဝႃႈၼွင်ႉသဝ်း ထႃႈသူတီႈႁိူၼ်းတီႈယေး သေလီႁႃၸွႆႈငိုၼ်းၸွႆႈၶမ်း ပႆမွင်းမိူဝ်ႈသူလီႁဝ်း ႁႂ်ႈပေႃးလႆႈတမ်း ႁူမ်ႈႁိူၼ်းႁူမ်ႈယေး ႁူမ်ႈၽူဝ်ႁူမ်ႈမေးၶႃႈပီႈ မွင်းပႆတႃႇသေ ၵႃႈမွၼ်ႇၵေႇသင်ပီႈၼၼ်ႉ ၶွႆႈၺႃးၵၼ် ၵႃႈမွၼ်ႇၵေႇသင်ပီႈၼၼ်ႉ ႁူပ်ႉၼၼ်ႉ ႁၼ်လႃႈၼႆ လႃႈၼႆၼေႃႈ။ ၼႆႉၼႆႉ ပီႈၸဝ်ႈ ၼႂ်းတီႈတွၼ်ႈတႃႇပီႈၵႂႃႇတဵမ်ႁူဝ်ၼႃႈ ၸဝ်ႈဢၼ်သႅၼ်းသိင်ႇၼွင်ႉယိင်း ပီႈႁဝ်းတေယူႇ ဢမ်ႇသႃႇၵၢမ်ႇၵျေႃႇ သေႃႇႁေႃႇႁူႉတိုၵ်ႉၵႃႈ ဢိုတ်းၼႃႇႁႆႈ။ မိူဝ်ႈၼႆႉ သႅၼ်းသိင်ႇၼွင်ႉယိင်း ပီႈဢဝ်ၶဝ်ႈၵႅၼ်ႇၼႃႇမႆႈ တီႈၼႆႈယွၼ်းသင်ႇသူၶႃႈၼႆႉ ၼိုင်ႈၶမ်ႈမိူဝ်ႈပေႃးဝၼ်းၼိုင်ႈ သိုဝ်ႉၶျႃႉသိုဝ်ႉၶျႃႉ ယႃႇလိုမ်းၼွင်ႉမိူင်းၵႆၼေႃႈ ႁွမ်ၼေႃႈ။ တူၺ်းၵႂႃႇတူၺ်းပီႈၸဝ်ႈဝႆႉၼႆႉ ပီႈၽၢတ်ႇၼွင်ႉဢွၵ်ႇဝၢၼ်ႈ ႁဝ်းၼွင်ႉပေႃးယွမ်း ႁဝ်းၼွင်ႉလွမ်မုင်ႈတၢင်း ပီႈႁဝ်းၵူႈဝၼ်းၵူႈဝၼ်း ထႃႈတၼ်းမိူဝ်ႈလႂ်ၼႆႉ သူၼေႃႈ သဵင်ၼွင်ႉလွမ်ပႆတၢင်း ဝႃႈႁူႉပႃးတႅင်းပႆသဵင်မုင်ႈဝၼ်း ၽၢႆႇၸၢႆးပီႈတေမႃးၼေႃႈ တေမႃး။ တူၺ်းၵွၼ်ႇလူး ပီႈၸဝ်ႈၼႆႉ တေဝႆႉႁႂ်ႈမိူၼ်ၸႂ်ဝၢၼ်သႅင်သိင်ႇ ယိင်းတေၸိပ်းၵူၼ်းၶႄႇ တိုၼ်ႇတိုၼ်ႇ မိူၼ်ၵူၼ်းၶႂ်ႈယႃႉယႃႉ တွၼ်ႈတႃႇတၢင်းႁၵ်ႉဢွၼ်ႇၼွင်ႉ ပီႈတေပီႈၸဝ်ႈဢမ်ႇမႃးငၢၵ်ႈ ႁၼ်တေႃႇၸူးဢသၢၵ်ႈၼႆၵေႃႈ ဢၼ်ပႆလဝ်ႈ ၵျေႃႇလီမၢဝ်ႇၸႂ် ပီႈတိၼ်ယုၵ်ႉဝၢင်းၶႅင်။ ဝၼ်းၼႃႈ ပီႈတေလႆႈၶိုၼ်းႁွတ်ႈမႃးတီႈႁိူၼ်းတီႈယေးၼၼ်ႉဢေႃႈပီႈ။ ဝၼ်းၼၼ်ႉ ႁဝ်းၼွင်ႉတေပႆမွင်းပီႈႁဝ်းၵူႈၵမ်းၵူႈၵမ်း၊ ၼွင်ႉတေသမ်ႉလွမ်သူးတွင်းၵူႈၶိင်ႇၶိင်ႇ၊ ၵႂႃႇလႆႈၵေႃႈၼေႃႈ ၸိုင်သႅင်ၼွၼ်း တေပႆတၢင်းပီႈၵူၼ်းလဵဝ်၊ ၵႂႃႇလႆႈၵေႃႈၼေႃႈ ၸိုင်တေပႆမွင်းပီႈၵူၼ်းလဵဝ် ဢေႃႈၼႆ ဢေႃႈၼႆၼေႃႈ။ ႁႃႉယဝ်ႉ ယႃႇတူၺ်းၼႃႈမိူင်းၸဝ်ႈႁဝ်း လဵၵ်ႉပဵင်းၵႃႈႁူးမွင်ၶမ်း ၶဵမ်ၵၵ်းဢွင်ႇ တဵမ်ၼွင်ႉယိင်းသူမႃးပျေႃႇ။ တူၺ်းၵႂႃႇၼႃႈ လုၵ်ႈယႃႉၵႃႈ ၵူႈသီႇၼႃႈမိူင်း လဵၵ်ႉယိင်းပီႈႁဝ်း ပီႈမႃးငဝ်းသေႃးႁေႃ မွင်းပီႈသင်ပီႈၼၼ်ႉ ပေႃးၶႃႈၼႃႈ။ ဝၼ်းလႂ် ဝၼ်းလႂ်ၵေႃႈ ၼွၼ်းပီႈထၢင်ႇသူ ပီႈတႄႇသွင် တီႈၼွၼ်းတမ်းဝၢင်းၼေႃႈ ႁဝ်းၼွင်ႉလွမ် ၼပ်ႉတိၼ်ၼပ်ႉမိုဝ်း ပႆၸႂ်ပီႈပေႃႈယွမ်းၼႅၼ်ႈဢေႃႈ။ မိူဝ်ႈလႂ်လႃႇ သႅင်ၸိင်ႇၼွင်ႉဢွၼ်ႇ ပီႈမွင်းၵူႈဝၼ်းၵေႃႈ ယင်းပိူင်ပႆၶေႃး မွင်းပီႈၼႆႉၵေႃႈ သင်ပီႈၼၼ်ႉ ႁွတ်ႈၼၼ်ႉၼႃႇပွင်ႇ ၸႂ်ၼွင်ႉယိင်းပီႈပေႃႈ ၶႂ်ႈၸပ်းမႃးယွင်ႈ။ ဢေႃႈ မိူဝ်ႈၼၼ်ႉ ဢၼ်ၼွင်ႉယိင်း ပႆမုင်ႈပႆမွင်းပီႈ ၶၢဝ်းတၢင်းလၢႆပီပူၼ်ႉမႃး သမ်ႉဝႃႈတေလႆႈပႆၵႂႃႇထႅင်ႈလၢႆပီ လၢႆၸူဝ်ႈလၢႆၸၢတ်ႈၼႆၵေႃႈ ၼွင်ႉယိင်းသႅင်ၸိင်ႇ တေပႆပီႈႁဝ်းၵေႃႉလဵဝ်။ ငူးဢမ်ႇၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ၊ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး၊ ငူးလိူမ်ထႃႈၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ်၊ ငူးလိူမ်ပႂ်ႉဢူမ်ၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်ႉ၊ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ်၊ ငူးလိူမ်ပႂ်ႉဢိုၼ်ၽၢၼ် ၼူၵ်ႉယၢင်ႈဢၢၼ်ႇတီႉပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ပိၼ်ႇမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄႈ ပျႃးၼႄပၼ်ၵၼ် ဢဝ်လူၺ်ႈထိမ်ႈၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249。 ၸေႇတီႇပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶၢဝ်ႇ ပေႃႈၸေႇတီႇပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ၽိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈ။ ၶၢဝ်ႇပေႃႈၸေႇတီႇပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ။ ၸူမ်းၸွမ်းၶႃႈ ပေႃႈလဵင်ႉမႄႈလဵင်ႉၼေႃႈ ဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုင်ပွင်လႆႈ ၽိတ်ႈပၢင်း ပူႇၸေႃႇတဵၼ်းဢဝ် ၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈယူႇတႃႇသေႇ မိူဝ်ႈလဵဝ်ၵေႃႈ လႆႈတႄႇၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း ၵွပ်ႈပိူဝ်ႈပုၼ်ႈၽွၼ်း တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈၽၢတ်ႇလႆႈယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈၽိတ်ႈပၢင်း ပူႇၸေႃႇတဵၼ်းဢဝ် ၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈမျၢတ်ႈ လႆႈထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၵွပ်ႈပိူဝ်ႈပုၼ်ႈၽွၼ်း မေႃၵူဝ်ယမ် မေႃၼပ်ႉယမ် မေႃၵူဝ်းၵႆႇ ဝိၼ်ႇဝၢႆႇ တူၵ်းယူႇတီႈလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၶတ်းၸႂ်ၵျိူဝ်းၸႃးလႆႈၵႂႃႇ ၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢၵျူဝ်းၵေႃႈ လႆႈမျၢတ်ႈလႆႈထွၵ်ႈ လႆႈမျွၵ်ႈပၼ်ယဝ်ႉ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ တႄႇငဝ်ႈၶၢဝ်းၼႃႇလီႇ ၵွင်မူင်းယၢမ်း မႃးႁူပ်ႉထူပ်းယၢမ်းမိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်းၶွင် ၵႂၢမ်းတႆးပၢၼ်ၵဝ်ႇ ၼွင်ႉၼၢင်းသႅင်ၸိင်ႇၶႃႈ လေႃႇမုၼ်တူၼ်ၸႂ်ပၼ် မဝ်ႇၵႃႇၵျိူဝ်းၸႃး ဢဝ်သဵင်ၵွင်မွင်းတႆး လေႃႇမုၼ်တူၼ်ၸႂ်ပၼ်သေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ယူႇၼႂ်းၶႅပ်းၶူၺ်လဵဝ်ၵၼ်ၶႃႈ။ ၸၢႆးသိူဝ်ၼုမ်ႇ တေဢၢၼ်းလႆႈယူႇမွၵ်ႈႁၢင်ႈလီ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလူၵ်ႈလေႃးၵ ဢမ်ႇဝႃႈ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ မိူဝ်ႈၽွင်းယၢမ်းတိုၵ်ႉပဵၼ်မွၵ်ႈႁၢင်ႈလီ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ပုင်ႇတႅၵ်ႈၼႂ်းပုတ်ႉထသႃႇသၼႃႇ ပုင်ႇတႅၵ်ႈၼႂ်းလေႃးၵီႇယ လေႃးၵုတ်ႉတရ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼၢင်းယိင်းၼႆႉ ပိူၼ်ႈၶႂ်ႈႁၢင်ႈလီလႅပ်ႈလဝ်းပၢၼ်ၵူၼ်းႁဝ်း ၵႂႃႇၵၢၼ်ၵႂႃႇၵျွင်း ပိူၼ်ႈၵေႃႈတေလႆႈမီးမွၵ်ႇ တေလႆႈမီးၵွၵ်းမွၵ်ႇ တေလႆႈမီးဢူတ်ႇမွၵ်ႇ ယူႇတႃႇသေႇ။ ၵူၼ်းၸၢႆးၶႂ်ႈထူပ်းၶႂ်ႈထိုၵ်း ၶႂ်ႈၵျိူၵ်ႈ ၶႂ်ႈပဵၼ်ၵူၼ်းလီၵူၼ်းလဝ်းပၢၼ်ၵူၼ်းႁဝ်း ၵူၼ်းၸၢႆးပိူၼ်ႈၵေႃႈတေလႄႇၵၼ် ၶိုၼ်ႈၵျွင်းလွင်းမွၵ်ႇၵၼ်ယူႇတႃႇသေႇ။ မွၵ်ႇၵေႃႈပဵၼ်တီႈတၢင်ႇတီႈတႅၼ်း ႁၢင်ႈၽၢင်တၢင်းႁၢင်ႈလီ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ႁၢင်ႈလီတၢင်းတူဝ် ႁၢင်ႈလီတၢင်းၸႂ် ႁၢင်ႈလီတၢင်းပၢႆးဝူၼ်ႉ ႁၢင်ႈလီတၢင်းဢၵျၢင်ႉ တၢင်းပဵၼ်ယူႇၼႂ်းပၢၼ်ၵူၼ်း ပိူၼ်ႈထိုင်လႄႇၵၼ် ၶိုၼ်ႈၵျွင်းလွင်းမွၵ်ႇ လွင်းမွၵ်ႇသၢင်ႈ ၵုသူဝ်ႇၽွၼ်းလီၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ တေဢၢၼ်းလႆႈယူႇမွၵ်ႈႁၢင်ႈလီ ၵူၼ်းၸၢႆးၽူႈမီးပၵ်းပိူင်ၶႃႈ ၽူႈမီးယိူင်းမၢႆ ပီႈၼွင်ႉႁဝ်းၶႃႈၼေႃႈ။ ယိူင်းမၢႆၼၼ်ႉ ပိူၼ်ႈလီပိၼ်ႇလၢႆႈ ၵူၺ်းၼႃႇ ပၵ်းပိူင်ၼၼ်ႉ ပိၼ်ႇလၢႆႈလႆႈ။ ယိူင်းမၢႆ ႁဝ်းတေမီးၽူဝ်ၵေႃႉလဵဝ် တေမီးမေးၵေႃႉလဵဝ် တေမီးၽူဝ်မီးမေး ဢဝ်ၵၼ်ပဵၼ်ၽူဝ်ပဵၼ်မေး ယူႇတေႃႇၸူဝ်ႈတေႃႇပၢၼ် တေႃႇပိူဝ်ႈမီးလုၵ်ႈယဝ်ႉမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ဢုၵ်ႉၸႃႇပိၵ်ႉၸေး တေဢမ်ႇလႆႈဝွတ်ႈဝၢႆးႁၢႆၵႂႃႇၼႃႇ။ ႁဝ်းမီးယိူင်းမၢႆ ပီႈၼွင်ႉႁဝ်းၶႃႈ ပၵ်းပိူင်မၼ်းလူး ၶၢဝ်းၽူၼ်ၼမ်ႉၼွင်းၼႃႇလူး ႁဝ်းတၢၼ်ႇလီပိၼ်ႇလၢႆႈ ၼႆႉ မိူဝ်ႈၼႆႉ ဢမ်ႇပႆႇၵႂႃႇႁဵတ်းၵၢၼ်တီႈႁိူၼ်း မိူဝ်ႈၼႆႉ ဢလူဝ်း တူၺ်းႁၢင်ႈၽၢင်မၼ်းလီၼႃႇ ၽူၼ်ဢွၼ်ႇယွႆႉဢိတ်းဢိတ်း တေၵႂႃႇသႂ်ႇၶဝ်ႈၶႄႇ တေၵႂႃႇၽုၵ်ႇၶဝ်ႈႁႆႈ လွၵ်းလၢႆးလွၵ်းလဵၼ်းၼႆႉ မၼ်းလႅၵ်ႈလၢႆႈလႆႈ ၵူၺ်းၼႃႇ ယိူင်းမၢႆၼၼ်ႉ ပိူၼ်ႈဢမ်ႇလီလႅၵ်ႈလၢႆႈ ပီႈၼွင်ႉႁဝ်းၶႃႈ ဢမ်ႇလီပိၼ်ႇလၢႆႈ။ ယိူင်းမၢႆဝႃႈ ပီၼႆႉ ႁဝ်းဢဵၼ်ဢၢၼ်းတီႈတေလႆႈၶီႇလူတ်ႉလႃးၵႃးၶီႇမႂ်ႇ ပီၼႆႉ ဢဵၼ်ဢၢၼ်းတေလႆႈၶမ်းထႅင်ႈသွင်ၵျၢပ်ႈ ၼၼ်ႉပိူၼ်ႈႁွင်ႉဝႃႈ ႁဝ်းလႆႈမီးပၵ်းပိူင် လႄႈမီးယိူင်းမၢႆၶႃႈ။ လွၵ်းလၢႆးလွၵ်းလဵၼ်းၼၼ်ႉ လူဝ်ႇလႅၵ်ႈလၢႆႈၵႂႃႇ ၸွမ်းသၽႃႇဝ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၼမ်ႉလိၼ်ႁိၼ်ၽႃမၼ်းၵိူင်း လူမ်းမၼ်းထူဝ်းၵႂႃႇတၢင်းလႂ် ႁဝ်းၵေႃႈတူၺ်းဢဝ်သေလႄႈ မေႃၶိုင်ပွင်ယူႇၵႂႃႇၵိၼ်ၵႂႃႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ၼိူဝ်ၼမ်ႉၵႂၢမ်းၸၢႆးသိူဝ်ၼုမ်ႇ ၽၢႆႇဢွၵ်ႇၶူင်း ပီႈၼွင်ႉၵဵင်းတုင်ၼႆႉ ၸိူဝ်းၼႆႉ ပိူၼ်ႈႁူႉၸၵ်းၼမ်ၼႃႇ ၼႂ်းၶႅပ်းၶူၺ် တေဢၢၼ်းလႆႈယူႇမွၵ်ႈႁၢင်ႈလီၼႆႉၶႃႈ။ ႁူမ်ႈလူၺ်ႈၼၢင်းယွတ်ႈမိူင်းၸၢတ်ႈ ၸိူဝ်းၼႆႉ ပိူၼ်ႈႁွင်ႉဢွၵ်ႇမႃးၶႅပ်းၶူၺ်လဵဝ် ႁူဝ်ႈ ႁၢႆလၢႆၵႂႃႇပႅတ်ႈ ဢမ်ႇမီးၶႅပ်းၶူၺ်တီႈသွင်တီႈသၢမ်ဢွၵ်ႇမႃးထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းႁဝ်းဢၼ်ဝႃႈၼၼ်ႉၼေႃႈ ငဝ်ႈမႆႉလူင်ဢႃႈ ငဝ်ႈမႆႉယႂ်ႇဢႃႈ လွႆလူင်ဢႃႈ မၼ်းၵေႃႈမီးၽီဢႃႈ။ ၵူၼ်းႁၢင်ႈလီ ၵူၼ်းလဝ်းပၢၼ်ၵူၼ်းႁဝ်း မၼ်းၵေႃႈတေလႆႈမီးၸဝ်ႈၶွင်ၼမ်လူး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝၢၼ်ႈၼႂ်းမိူင်းၼႆႉ ဝၢၼ်ႈလႂ် ဢလူဝ်းလူဝ်း မီးၵူၼ်းၸၢႆးလဝ်းၼမ်ဝႃႈ မီးၼၢင်းယိင်းႁၢင်ႈလီၼမ်ဝႃႈ ဢလူဝ်း ဝၢၼ်ႈၼၼ်ႉမီးပွႆးမိူဝ်ႈလႂ်ၵိုၼ်းၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇလူဝ်ႇဝၢႆးႁၢင်ႈဢေႃႈ မွင်ၵေႃႉၼႆႉ ႁိူၼ်းသထေး ပိူၼ်ႈမီးၼမ်ႉမေႃႈ ဢလူဝ်း လုၵ်ႈယိင်းပိူၼ်ႈၵေႃႈႁၢင်ႈလီ လုၵ်ႈၸၢႆးပိူၼ်ႈၵေႃႈလႅပ်ႈလဝ်း ၼမ်ႉမေႃႇၼၼ်ႉ ပေႃးဢမ်ႇႁိူတ်ႇဢမ်ႇႁႅင်ႈသေပွၵ်ႈဢႃႈ ပီႈၼွင်ႉႁဝ်းၶႃႈ မွင်ၵေႃႉၵႂႃႇတဵၵ်းတၢင်းဝၼ်းၵေႃႈဢမ်ႇႁိူဝ်ႉ မၼ်းပဵၼ်ၼင်ႇၼႆၶႃႈ။ ၼႆႉၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵိလေႇသႃႇ တၼ်ႇႁႃႇတၢင်းပဵၼ်ၵူၼ်းၶႃႈ။ ႁဝ်းဢမ်ႇၸႂ်ႈယူႇၼႂ်းသဵၼ်ႈသၢႆမၢႆတၢင်း တႃႇတီႈတေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ႁဝ်းလူဝ်ႇယူႇၵႂႃႇၵိၼ်ၵႂႃႇပၼ်ႇၵႂႃႇပၼ်ႇမႃး။ ပေႃးၸိူင်ႉၼင်ႇၼၼ် ႁူပ်ႉထူပ်းထိုၵ်ႇၺႃးၼင်ႇႁိုဝ် ပၢၼ်ၵူၼ်းႁဝ်းၶႃႈ ႁဝ်းပဵၼ်ၼၢင်းယိင်း တေႁူပ်ႉထူပ်း ၵေႃႉတီႈပဵၼ်ၵူၼ်းၸၢႆးတီႈလီလီ ဢဝ်ၵူၼ်းတီႈႁၢင်ႈၽၢင်မၼ်း ၵႂႃႇၵၢၼ်ၵႂႃႇၵျွင်းၵေႃႈလႆႈ ဢဝ်ဝႃႈ ဢမ်ႇလူဝ်ႇႁၢင်ႈလီလႅပ်ႈလဝ်းၼၢမ်ႇတၢၼ်ႇၵေႃႈလႆႈ တေႃႇႁႂ်ႈမၼ်းပဵၼ်ၵူၼ်းၸဝ်ႈၸူႉၸႂ်ၼမ်လႃႈ ၼႆ ၼၢင်းယိင်းမွင်ၵေႃႉပိူၼ်ႈၵေႃႈၵျိူၵ်ႈၼင်ႇၼႆလူး။ ၵူၼ်းၸၢႆးၵေႃႈမိူၼ်ၼင်ႇၵၼ်ၶႃႈ တေႃႇႁႂ်ႈပဵၼ်မႄႈတီႈလီၶွင်လုၵ်ႈလႃႈ ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ႁူႉၸၵ်းႁွမ်သိူင်ႇသိမ်း လွင်ႈႁၢင်ႈၽၢင်တၢင်းႁၢင်ႈလီတၢင်းပဵၼ်ၵူၼ်း ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇၶဝ်ႈပၢင်တေႃႇပၢင်လွင်း ႁူႉၸၵ်းၶျေႃႉသရေႇ ႁူႉၸၵ်းတႄႇတင်ႈၼႃႈႁိူၼ်းတႃယေး ၽူဝ်မေးယူႇလူၺ်ႈၵၼ်လႆႈ ႁိူၼ်းတီႈယူႇတီႈၵိၼ်တီႈသဝ်း ဢမ်ႇႁူၵ်ႉႁူၵ်ႉႁၢမ်းႁၢမ်း ဢလူဝ်းလူဝ်းလူဝ်း ၵူၼ်းၸၢႆးမွင်ၵေႃႉပိူၼ်ႈၵေႃႈၵျိူၵ်ႈၼင်ႇၼႆဢေႃႈ။ ပေႃးၸိူင်ႉၼင်ႇၼၼ် တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ၶႄႇၵၢင်ႇၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸႃႉႁဝ်းၶႃႈပဵၼ်ပေႃႈၵူၼ်းမႄႈၵူၼ်းၼႆႉ ဢေႃးဝႃႇတတြႃး လူဝ်ႇယူႇလူၺ်ႈလုၵ်ႈလၢင်းယူႇတႃႇသေႇ။ ပီႈၼွင်ႉႁဝ်းၶႃႈ ယႃႇပေဝႃႈ ဢၢပ်ႈပၼ်မုၼ်ၸဝ်ႈ ၼႃႈတီႈမုၼ်ၸဝ်ႈ ဢၢပ်ႈပၼ်သြႃႇမႃႉသြႃႇဝုၼ်ႇယဝ်ႉ သြႃႇဝုၼ်ႇသြႃႇမႃႉတေသွၼ်ပၼ် ဢမ်ႇၸႂ်ႈၶႃႈ။ ၼႃႈတီႈပေႃႈမႄႈၼၼ်ႉ လူဝ်ႇမီးတဵမ်ပၢၵ်ႇယူႇတႃႇသေႇၶႃႈ။ ပေႃႈတင်းမႄႈလူဝ်ႇမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၼႂ်းၵၢပ်ႈပၢၼ်ၵူၼ်းၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈလႅၵ်ႈလၢႆႈၼင်ႇႁိုဝ် ပိင်ႇၺႃႇတၢင်းႁူႉတၢင်းမေႃႁဝ်း လူဝ်ႇလဵပ်ႈႁဵၼ်းႁူႉ လွင်ႈပိတ်ႉၸုပၼ်ႇ ဢၼႃႇၵၢတ်ႈၼင်ႇႁိုဝ် ပေႃႈတင်းမႄႈ ဢမ်ႇမီးဝၼ်းၸူပ်းၸၼ်ႉၶၢၼ်း။ ပီႈၼွင်ႉႁဝ်းၶႃႈ တၢင်းပဵၼ်ယူႇၼႂ်းပၢၼ်ၵူၼ်း မွင်ၵေႃႉ ၵဝ်ၸူပ်းမူႇလ ၵဝ်ဢွင်ႇမူႇလ ဢမ်ႇပေႃး ၵဝ်ဢမ်ႇႁဵတ်းႁႅင်းထႅင်ႈဢေႃႈ တူၵ်းလိုၼ်းၵမ်းလဵဝ်ဝႃႈ ဢွင်ႇပထမယဝ်ႉ ၵဝ်တေဢမ်ႇႁဵတ်းႁႅင်းဢေႃႈ လႆႈၸၼ်ႉၸွမ်ဢေႃႈ ၵဝ်တေယူႇလၢႆၵိၼ်လူင်ဢႃႈ။ မိူဝ်းၼႃႈ ၸုပ်ႈလုၵ်ႈၼွင်ႉႁဝ်းဝႃႈ ၸုပ်ႈလုၵ်ႈၸုပ်ႈလၢၼ်ႁဝ်းဝႃႈ ၶဝ်တေမၢၵ်ႈမီးသေႁဝ်း။ ၵွပ်ႈပိူဝ်ႈသင်လႃႇ မိူၼ်ၼင်ႇႁဝ်းပႆၵႂႃႇၼႆႉ ႁဝ်းၵိုတ်းလူး ပေႃးႁဝ်းၵိုတ်း ႁဝ်းၵေႃႈတူၵ်းလိုၼ်းၵမ်းလဵဝ်ဢႃႈ။ မၼ်းပဵၼ်ၼင်ႇၼႆၶႃႈ။ တၢင်းပဵၼ်ယူႇ တၢင်းႁဵၼ်းႁူႉ ပိင်ႇၺႃႇသီႇ တၢင်းႁူႉတၢင်းမေႃၼႆႉ မၼ်းမီးတီႈသုတ်းတီႈသဵင်ႈ။ မိူဝ်ႈလႂ်ႁဝ်းတိုၵ်ႉထူၺ်ႈၸႂ်ယူႇ ဢမ်ႇဝႃႈဢႃႇယုႁဝ်းၵႃႈႁိုဝ်သေတႃႉၼႆၵေႃႈ လူဝ်ႇလဵပ်ႈႁဵၼ်းႁူႉယူႇတႃႇသေႇ ၼၼ်ႉၶႃႈယဝ်ႉ။ ႁဝ်းမီးပိင်ႇၺႃႇမေႃလိၵ်ႈမေႃလၢႆးယဝ်ႉ ပိင်ႇၺႃႇၼႆႉ တေဢဝ်မႃးပဵၼ်ၽွၼ်းလီတေႃႇတူဝ်ႁဝ်းၼႄႇ တေႃႇၵူၼ်းၼႂ်းဝၢၼ်ႈၼႄႇ တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇလုၵ်ႈတေႃႇလၢင်းၼႄႇ။ ၼင်ႇႁိုဝ်ႁဝ်းမေႃလိၵ်ႈ ႁဝ်းၵေႃႈတေဢမ်ႇလႆႈတႅမ်ႈလိၵ်ႈ လႃႇႁင်းပိူၼ်ႈ ဝႃႈႁင်းပိူၼ်ႈ ထႃႉႁင်းပိူၼ်ႈ သေႃႇသူၼ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ႁဝ်းမေႃဢုပ်ႇမေႃလၢတ်ႈ မေႃတႅမ်ႈယဝ်ႉ မေႃတႅမ်ႈလင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ တႅမ်ႈပွၵ်ႈဝၢၵ်ႇလင်ႇၵႃႇၵပျႃႇ ဢလူဝ်း ၽႂ်လႂ်လႆႈထွမ်ႇ ယုမ်ႉယုမ်ႉယၢႆႈယၢႆႈ မိူၼ်ၼင်ႇၸၢႆးၽႃႉလင်ၼႃႇ တူၺ်းဢဝ်ၼၢင်းမျႃႉတီႇ ၵႂၢမ်းတႆးပၢၼ်ၵဝ်ႇ ၸၢႆးသၢႆမၢဝ်း ၵႂၢမ်းတႆးပၢၼ်မႂ်ႇ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ပိူၼ်ႈတေပဵၼ်ဢမတ တၢင်းတႅမ်ႈတၢင်းႁွင်ႉ ပီႈၸေးဢယေးယႂ်ႇ တီႈတႅၵ်ႈတူႉတႅၵ်ႈတႅင်ႇၼိူင်း ႁႂ်ႈတၢင်းႁိူင်းပိုင်ႈသႂ်ပၼ် ပီႈၼွင်ႉတႆးႁဝ်းမႃး လၢႆၵၢပ်ႈလၢႆပၢၼ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းယဵၼ်ႇငႄႈ ၸႃႉၸိူဝ်းၼႆႉ ပေႃႈမႄႈႁဝ်းၵေႃႈ လူဝ်ႇမေႃသေႃႇသူၼ်း၊ ပေႃႈမႄႈႁဝ်းၵေႃႈ လူဝ်ႇမေႃႁၢမ်ႈသီး တေႃႇလုၵ်ႈတေႃႇလၢင်းႁဝ်း။ ၸဝ်ႈဝႃႈ လုၵ်ႈလၢင်းႁဝ်း ၵႂႃႇလဵၼ်ႈၽူင်းလဵၼ်ႈၶွမ်ႇပိဝ်ႇတႃႇ ၵႂႃႇတီႈၼၼ်ႈတီႈၼႆႈ၊ လုၵ်ႈလၢင်းႁဝ်း ၵႂႃႇတႅမ်ႈလႃႇႁင်းၵေႃႉၼၼ်ႉ ၸွမ်းလႃႇၵေႃႉၼၼ်ႉ ၸွမ်းသႄႉၵေႃႉၼၼ်ႉ ၸွမ်းၼႄးၵေႃႉၼႆႉ ပေႃႈမႄႈၵေႃႈဢမ်ႇႁၢမ်ႈသီး မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ လွင်ႈမၢပ်ႇလွင်ႈမႂ် မၼ်းၵေႃႈတေၸွမ်းမႃးထႅင်ႈ။ ဝႃႇၸႃႇၼမ်ႉၵႂၢမ်းၵေႃႈမိူၼ်ၵၼ်ၼႃႇၶႃႈ။ ယႃႇပေလၢတ်ႈၼင်ႇၼၼ်လႄႈလုၵ်ႈ၊ ယႃႇပေလၢတ်ႈမိူၵ်ႈလၢတ်ႈလိူင်ႇတေႃႇပိူၼ်ႈ ဢေႃႈပိူၼ်ႈလႄႈၶႃႈလႄႈ။ ၵေႃႉၼႆႉတၢၼ်ႇလီႁွင်ႉမႄႈပႃႈၼႃႇလုၵ်ႈ၊ ၵေႃႉၼႆႉတၢၼ်ႇလီႁွင်ႉပေႃႈလုင်းၼႃႇလုၵ်ႈ။ ၸႃႉၸိူဝ်းၼႆႉ ပေႃႈတင်းမႄႈၶႃႈ လူဝ်ႇမေႃဢေႃးဝႃႇတပၼ်လုၵ်ႈလၢင်း ပႃးလုၵ်ႈလၢင်းၵႂႃႇၵၢၼ်ၵႂႃႇၵျွင်းၵေႃႈယဝ်ႉ။ ဢၼ်ၼႆႉပိူၼ်ႈပဵၼ်ၵပီႇၼႃႇ၊ ဢၼ်ၼႆႉပိူၼ်ႈပဵၼ်ၸဝ်ႈသၢင်ႇ၊ ဢၼ်ၼႆႉပဵၼ်မုၼ်ၸၢင်း၊ ဢၼ်ၼႆႉပဵၼ်ၸဝ်ႈသၢင်ႇလူင်၊ ဢၼ်ၼႆႉပဵၼ်သြႃႇတေႃႇၸဝ်ႈ၊ ဢၼ်ၼႆႉပဵၼ်ဢရိယသင်ႇၶႃႇ၊ ဢၼ်ၼႆႉပဵၼ်ၼၢႆးၶၢဝ်ၼႃႇ။ ဢမ်ႇၸႂ်ႈယူဝ်ႉ ၼၢႆးၶၢဝ်ပဵၼ်မႄႈၶွင်ၸဝ်ႈသၢင်ႇယူဝ်ႉၼၼ်ႉ။ ပေႃးဢမ်ႇသပ်းလႅင်းၼႄပၼ်ၶႃႈ လုၵ်ႈဢွၼ်ႇမၼ်းယူႇထၢင်ႇဝႃႈ ၼၢႆးၶၢဝ်ၼႆႉပဵၼ်မႄႈၶွင်ၸဝ်ႈသၢင်ႇ၊ မုၼ်ၸဝ်ႈယူႇထၢင်ႇဝႃႈပဵၼ်ပေႃႈၶွင်ၸဝ်ႈသၢင်ႇ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းပဵၼ်ပေႃႈတင်းမႄႈၵေႃႈ လူဝ်ႇသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်လုၵ်ႈလၢင်းပီႈၼွင်ႉတႆး တေမီးပိင်ႇၺႃႇသီႇ တၢင်းႁူႉတၢင်းမေႃ တၢင်းလေႃးၵီႇယ လႄႈ လေႃးၵုတ်ႉတရ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ဢေႃႈ ပဵၼ်ဝၼ်းပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 3 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 7 လွင် 3 ၶမ်ႈ သုၵ်း မိူဝ်းပႂ်ႉၵိၼ်။ ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၼႆႉဝၼ်းထုၼ်းၼေႃႈ။ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ လႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေး ၽူဝ်မေး လႆႈသိုဝ်ႉသႅင်သိုဝ်ႉၶမ်းၵၼ် မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈလူး ၶႅမ်ႉၼႃႇၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႂၢႆးၽႆးၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်း ၶႂ်ႈယဵၼ်ၶႂ်ႈတူဝ်းၶႂ်ႈတွၼ်း ပုၼ်ႈၽွၼ်း ၶေႃႈယွၼ်းသူးတွင်းတိူင်း ၶႅၼ်းတေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ လႆႈၵွႆးလႆႈထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႆႈႁႅင်ႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸွမ်းမႃးထႅင်ႈ ၼင်ႇႁိုဝ်ပီႈၼွင်ႉတႆး တေမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပွၵ်ႈတႃႇႁူးဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူး ၸိူဝ်ႉၶိူဝ်းတႆး ဢမ်ႇလႄႇၵၼ်ၶႃႈ။ လဵဝ်ၵေႃႈ တၢင်းတိမ်ႇလီ မိူဝ်ႈၼႆႉ တူၵ်းယူႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ လႅၵ်ႈလၢႆႈဢၢပ်ႈမိူဝ်ႈၼႆႉ တေပႃးၼႃႈဝၢၼ်ႈၼႃႈမိူင်း ပႃးတႂ်ႈၵၢၼ်ဢုပ်ႉပိူင်ႇ တေမီးတၢင်းယုပ်ႈယွမ်း မၼ်းပဵၼ်ၼင်ႇၼႆၶႃႈ။ လွင်ႈၼႆႉ ငိူင်ႉဝႄႈၼေႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်ႇၺႃးၽႃႉၽႃႇတၢႆဝႃႈ ၵႂႃႇၵိတ်းတူၵ်းၽင်ႁိုၵ်းၽင်ႁူၺ်ႈဝႃႈ ၵႂၢႆးၵေႃႈဢမ်ႇၽႄႈႁေပွၵ်ႈဝႃႈ မီးၵႂၢႆးမႃးၵမ်ႉၵေႃႈ ၺႃးၽူႈမီးဢႃႇၼႃႇ ၽူႈမိူၵ်ႈၽူႈလိူင်ႇ ဢဝ်လၢၵ်ႈၼၢၵ်ႈမႃးငႃႇၵိၼ်လၢႆဝႃႈၼၼ်လူး။ ပိူၼ်ႈဢမ်ႇလီႁဵတ်းၶႃႈၼေႃႈ။ လွင်ႈၵႂၢႆး ငိူင်ႉဝႄႈမိူဝ်ႈၼႆႉၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးၶႃႈ။ ဢမ်ႇလီတေၸႃႉတေၼႃႈႁိူၼ်းတႃယေး ထုင်ႉတႆးႁဝ်းတႄႉ လိူၼ် 7 လိူၼ်ၵိၵ်ႉၼင်ႇၼႆ ပိူၼ်ႈလႄႇၵၼ်ယူႇယဝ်ႉ။ မၢင်ၵေႃႉၵေႃႈ ဢမ်ႇၶႂ်ႈလႆႈပိူၼ်ႈၼႃႇလူး၊ မၢင်ၵေႃႉၶႂ်ႈသုမ်းငိုၼ်း မၢင်ၵေႃႉၶႂ်ႈသုမ်းၵၢပ်ႈပၢၼ်သၢဝ်လူး။ ပေႃးဢမ်ႇဢဝ်မၼ်း ပေႃးဢမ်ႇၼႅတ်ႈဢဝ်မၼ်း မၼ်းတေဢဝ်ၵႂႃႇဢဝ်တၢင်ႇၵေႃႉ။ ႁဵတ်းၵႂႃႇႁဵတ်းမႃး ပိူၼ်ႈလႆႈတူဝ်ၵဝ်ႇ လႆႈဝူတ်ႈသိၼ်ႇၼႄပၼ်ပိူၼ်ႈၼေႃႈ၊ ပိူၼ်ႈပၼ် ပိူၼ်ႈဢမ်ႇႁၼ်တၢင်းလမ်ႇလွင်ႈ ပၼ်တၢင်းဢယေးယႂ်ႇ ပိူၼ်ႈပၢႆႈပႅတ်ႈႁေ ပိတ်ႉလူင်းႁိူၼ်းၵေႃႈမီး၊ ၶူဝ်းလဵင်းပေႃးဢမ်ႇတၼ်းလႆႈႁေ ၽိုၼ်ၵေႃႈမီး၊ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵႂႃႇယူႇၸွမ်းပိူၼ်ႈ ၶိုၼ်ႈပႂ်ႉပိူၼ်ႈ တုၵ်ႉၶယၢပ်ႇၵိၼ်ၶႃႈ။ မၢင်ပွၵ်ႈလႆႈၵိၼ်ၶဝ်ႈဝၼ်းၼိုင်ႈတႃႇၵူၺ်း ႁဵတ်းထူၼ်ႈႁႃထူၼ်ႈ ပိူၼ်ႈတင်းဝႃႈ မႂ်းၶီႈၶၢၼ်ႉၼႃႇ မႃးၶိုၼ်ႈပႂ်ႉ မႃးပႂ်ႉၵိၼ်ဢုၵ်ႉၸႃႇပိၵ်ႉၸေးၵဝ်မဵဝ်းလဵဝ် မႃးၵဝ်းၵိၼ်ဢုၵ်ႉၸႃႇပိၵ်ႉၸေးၽူဝ်မႂ်းၵူၺ်း ၼၼ်ႉလူး။ ၼၼ်ႉပိူၼ်ႈႁွင်ႉဝႃႈ ၼၢင်းယိင်းၵၢမ်ႇၸတႃႇဝႃႇသၼႃႇ မၼ်းတေတူၵ်းတၢင်းငိူဝ်ႈ ပဵၼ်တူၵ်းတၢင်းယၢပ်ႇၵိၼ်ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ၼေႃႈ။ ဢမ်ႇၸႂ်ႈၶေႃႈႁၢမ်ႈသီၶၼႃႇ ၶႂ်ႈၸၢမ်းတူၺ်းၵေႃႈ ႁဵတ်းတူၺ်းလႃႈ ပၢၼ်ၵူၼ်းၼေႃႈ။ မၢင်ၵေႃႉတူၺ်းဢဝ်ၶႃႈ သိၼ်ႈတူင်ႇလဵဝ် သႂ်ႇမႃးၸဵမ်မိူဝ်ႈတႄႇၼႃႈႁိူၼ်းပုၼ်ႉၼႃႇ ဢမ်ႇလႆႈၼုင်ႈသိၼ်ႈမႂ်ႇ မိူၼ်ၼင်ႇပိူၼ်ႈႁေပွၵ်ႈ တႃႇတီႈတေ လႆႈႁဵတ်းႁၢင်ႈႁဵတ်းၽၢင် ၵႂႃႇပွႆးၵႂႃႇလမ်း လႆႈမူၼ်ႈလႆႈပျေႃႇ လႆႈၵျွၵ်ႉလႆႈၵႃႈ မိူၼ်ၼင်ႇပိူၼ်ႈ ဢမ်ႇလႆႈႁဵတ်းဢၶႃႈ။ ၵႂႃႇတၢင်းလႂ် ၽူဝ်ၵေႃႈၸွမ်းၶႅၼ် ၵႂႃႇတၢင်းလႂ်ၵေႃႈ ယႃႇတိၵႃႇၽၢႆႇၽူဝ် ၵမ်းမၼ်းတေဢဝ်ၼၼ်ႉၵႂႃႇလႄႇပွႆး မၼ်းတေဢဝ်ငိုၼ်းၵဝ်ၵႂႃႇၸႂ်ႉ မၼ်းတေဢဝ်ၶမ်းၵဝ်ၵႂႃႇတီႈၼၼ်ႈတီႈၼႆႈ ၵႂႃႇတၢင်းလႂ်ၵေႃႈ ၸွမ်းၺွပ်းတၢင်းၽိတ်းယူႇတႃႇသေႇ ဢမ်ႇလႆႈမူၼ်ႈ ဢမ်ႇလႆႈပျေႃႇ သူပ်းဢမ်ႇလႆႈဢႃႈ ၼႃႈဢမ်ႇလႆႈယုမ်ႉႁေပွၵ်ႈ မၼ်းပဵၼ်ၼင်ႇၼႆဢေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပိူၼ်ႈလႄႇၵၼ်ၶႃႈ မႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးၼေႃႈ။ ယဝ်ႉၵေႃႈ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈလၢႆႈလီၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်း သႂ်ၼၢင်းၽၢတ်ႇ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ မဝ်ႇၵႃးႁူပ်ႉထူပ်းၺႃး ၶိင်ႇၼႃႇလီၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ၼၢင်းၽၢတ်ႇ 22 ၸိုဝ်ႈဝႃႈ ၽူႇမိပရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈ ၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇမိူဝ်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵျူဝ်းၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၶႃႈၼႃႈ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉတၢင်းလွႆဢိၼ်းထၼူၼ်း ၶတ်းၸႂ်ၶႃႈ။ မိူဝ်ႈလဵဝ် လိူၼ် 7 တေလပ်း ဝၼ်းထီႉ 14 ၼႆႉယဝ်ႉၼေႃႈ။ ပီၼႆႉတေၶဝ်ႈဝႃႇ တုတိယဝႃႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ်ၵေႃႈ တေလူႇမွၵ်ႇၶဝ်ႈဝႃႇ ပွႆးၶဝ်ႈဝႃႇ မွၵ်ႇပိူၼ်ႈတေၸႂ်ႉၼမ်ၼႃႇ လုမ်းလႃးႁႂ်ႈလီလီၼႃႈ ပီႈၼွင်ႉ ပေႃႈလဵင်ႉမႄႈလဵင်ႉ သူၼ်မွၵ်ႇ မိူဝ်ႈၼႆႉ တေၸႃႉၽုၵ်ႇသွမ်ႈ သႂ်ႇၽုၼ်ႇသႂ်ႇၽုၺ်ႇ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ၵေႃႈလႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈလီၶႃႈ ငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ်ၶႃႈ သိုဝ်ႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၶီႇလူတ်ႉလႃးၵႃးၶီႇမႂ်ႇၵၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ။ ဝဵင်းၵဵင်းမႆႇၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တႃႇတီႈတေလႆႈ ပူႇၸေႃႇၵႃႇထႃႇ တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၸႂ်ၸႂ်ၸၢင်ႈတၢင်းလႅင်းပၢင်ႇ တီႈႁဝ်းၶႃႈ ပၢတ်ႈထၼႃႇ တႃႇတီႈတေလႆႈၵူဝ်းၵႂၢႆႇ ၶွင်တႄႉတႄႉ ၵေႃႈပဵၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၶိူင်ႈပွင်ပၼ်ယဝ်ႉၶႃႈ။ ၸိူဝ်းၸႃႉတေလူႇသၢင်ႈၵၢၼ်း ၶဝ်ႈဝႃႇသၢင်ႈၵၢၼ်း ၵမ်ဝႃႇ ပီႈၼွင်ႉႁဝ်းၵႂႃႇ ၵႂႃႇလိူၵ်ႈယွႆႈတူၺ်း ဢမ်ႇပွင်ႇၸႅင်ႈလႅင်းၵေႃႈ တွႆႇသၢႆမၢႆၽူင်း ဢုမူဝ်းတိူင်ႇပၢင်ႇ တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇလႆႈၶႃႈ တီႈဝဵင်းၵုမ်ၵၢမ်ၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလႆး ၼွင်ၵႅဝ်ႈ ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၼ်းထီႉ ဝၼ်းထႃး ဝၼ်းႁူင်ႉဢေႃႈ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၶႃႈ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတီႇမေႃႇ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းလႅင်ၼၼ်ႉၶႃႈ။ ပီႈၼွင်ႉတၢင်းမႄႈၸႅမ်ႇၼေႃႈ မိူဝ်ႈၽုၵ်ႈႁဵတ်းသင်လီ ဢမ်ႇႁဵတ်းသင်ၶႃႈ တေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇၵိၼ်လႆႈဝၼ်းလႂ်ဢေႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၵမ်းတေမႃး သပ်းလႅင်းၽိုၼ်ၽႄပျႃးၼႄ ၽတ်းႁေႃးၼႄပၼ်ၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ မႂ်ႇသုင်ၶႃႈ။ ဝႃႈႁိုဝ်လူး။ ဢၼ်တေၶႂ်ႈၵႂႃႇဢဝ်လူတ်ႉၶိူင်ႈဢွၵ်ႇပၼ်လုၵ်ႈ လုၵ်ႈပဵၼ်ၵူၼ်းဝၼ်းၸၼ် ဢဝ်သီယၢင်ႇၶႃႈပေႃႈ။ မႄႈလဵင်ႉတၢင်းလႂ်လႃႇၼၼ်ႉ။ ဢၼ်တီႈတၢင်းတီႈမိူင်းၾၢင်ၼႆႉဢေႃႈ။ ဢေႃႈ မိူင်းၾၢင်။ လုၵ်ႈယိင်းၶဝ်ၼႃႇ လုၵ်ႈယိင်းၼႃႇ လုၵ်ႈၸၢႆး။ လုၵ်ႈယိင်းဢေႃႈ။ လုၵ်ႈယိင်း ၵၼ်ဝၼ်းတၼင်းလႃႇ ဝၼ်းၸၼ်ၼႆႉၼႃႇ ယႃႇပေၸႂ်ႉသီလႅင်ၵူၺ်းၼႃႇ။ ဢေႃႈ ယႃႇပေၸႂ်ႉသီလႅင် ၸႂ်ႉသီၶၢဝ်ၼႆႉ သီသွမ်ႇ သွမ်ႇထဝ်ႈသွမ်ႇၼုမ်ႇလႆႈၼႃႇ မူၼ်ႈထဝ်ႈမူၼ်ႈၼုမ်ႇလႆႈၼႃႇ။ ဢေႃႈၶႃႈ ပေႃႈတၢင်းမႄႈမၼ်း ၵိူတ်ႇဝၼ်းသင်လႃႇ။ ဢၼ်ဝၼ်းလုၵ်ႈပဵၼ်ၵူၼ်းဝၼ်းယႃႇႁူႉဢေႃႈ။ ဢေႃႈ မႄႈမၼ်းယႃႇႁူႉၼေႃႈ။ ဢေႃႈ ပေႃႈထႅင်ႈ ပေႃႈၶႂ်ႈဢူဝ်ႇၶေႇယူႇ ပေႃႈဝႃႈ တီႈဢၼ်တူၺ်းတီႈပေႃႈဝၼ်းၼၼ်ႉ မၼ်းပဵၼ်ၵူၼ်းဝၼ်းပုတ်ႉ ၸွင်ႇမၼ်း ဢၼ်ၼၼ်ႉ ၸႂ်ႁၢဝ်ၼႃႇ ၸႂ်ၵၼ်ၶႃႈယဝ်ႉ။ မၼ်းပဵၼ်ဢၼ်မၢႆဢေႃႈ ပေႃႈတႄႉတႄႉၼႆႉ တၢႆယဝ်ႉၶႃႈ။ ဢေႃႈ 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 ပဵၼ်သင်ၶႃႈ။ ပေႃးၼင်ႇၼၼ်ၵေႃႈ သိုဝ်ႉပၼ်လႆႈ သိုဝ်ႉဝၼ်းထီႉ 5 သွၵ်ႈၵျႃႇ ဝၼ်းသုၵ်းထီႉ 5 ၼႆႉၼႃႇ။ ဢေႃႈ ဝၼ်းထီႉ 5 မိူဝ်ႈၼႆႉတႄႉ ပႆႇလႆႈၶႃႈၼေႃႈ။ ပေႃးပဵၼ်လႆႈၵေႃႈ ပႂ်ႉဝၼ်းထီႉ 5 လုၵ်ႈ ဝၼ်းထီႉ 5 ၶႅမ်ႉၼႃႇ ၼႂ်းၼမ်ႉမၼ်းၼႃႇ။ ဢေႃႈ ဢေႃႈၶႃႈ ပေႃႈ။ ယႃႇပေၸႂ်ႉသီလႅင်ၵူၺ်းၼႃႇ ၸႂ်ႉသီၶၢဝ်ယူဝ်းယူဝ်း မူၼ်ႈထဝ်ႈမူၼ်ႈၼုမ်ႇ သွမ်ႇထဝ်ႈသွမ်ႇၼုမ်ႇ ၸိူဝ်းၼႆႉလႆႈလီၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ပေႃႈ။ ယူႇမိူင်းၾၢင် ဝၢၼ်ႈလႂ်လႃႇလုၵ်ႈ။ ဢၼ်ယူႇတၢင်းသၼ်ပႃႇလႅင်းၼႆႉဢေႃႈ။ ဢေႃႈ သၼ်ပႃႇလႅင်း ၵႂႃႇပုၵ်ႉၸေႃႇတဵၼ်း ၸွင်ႇၵႆႁိုဝ်။ ဢၼ်ၵႂႃႇတၢင်းၼမ်ႉမေႃႇသၢဝ်းဝႃးၶႃႈ ၵႆဝႆႉၼေႃႈ ၵႂႃႇၼႆႉ။ ၵႆဝႆႉ ဢိတ်းပဵၼ်ႁၢင်ႈ ဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းပဵၼ်လႆႈၼေႃႈ။ ဢေႃႈၶႃႈ။ မႂ်ႇသုင်လုၵ်ႈ ယိၼ်းလီၸူမ်းၸွမ်းၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢၼ်လုၵ်ႈၶႃႈ ယၢႆႉႁွင်ႈမႃးႁဵတ်းၵၢၼ်တီႈမႂ်ႇတွင်ႇလီၶႃႈ မိူဝ်ႈၼႆႉၶႃႈ။ မၼ်းၶၢႆႉဢဝ်ၶႃႈၼႄႇ။ ၶၢႆႉမႃးဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်း ႁႂ်ႈပဵၼ်ႁၢင်ႈၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ထွမ်ႇတၢင်းလႂ်လႃႇၼႆႉ။ ဢၼ်ထွမ်ႇယူႇတၢင်းလမ်းပုၼ်းၼႆႉဢေႃႈ။ တၢင်းလမ်းပုၼ်း တၢင်းႁူင်းပွႆႇသဵင်ၼႆႉၵေႃႈ တၢင်းၾဵတ်ႉပုၵ်ႉ။ တၢင်းႁူင်းပွႆႇသဵင်ၼႂ်းၽီႇယူႇဢေႃႈ။ လႆႈ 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 ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ယိၼ်းလီယိၼ်းၸူမ်းပေႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ဢၼ်တီႈၼွင်ႉလုၵ်ႈၶႂ်ႈဢွၵ်ႇလူတ်ႉၼႆဢေႃႈ။ ၵူၼ်းဝၼ်းႁင်ၶႃႈ။ ဢၼ်တီႈၽႅၼ်ၶႃႈ ဝၼ်းဢင်းၶၢၼ်း လႄႈၵေႃႈ ၶႃႈပဵၼ်ဝၼ်းၽတ်းဢေႃႈ။ သိုဝ်ႉလႆႈ ဝၼ်းသွၵ်ႈၵျႃႇ ဝၼ်းသုၵ်းထီႉ 5 ၼႃႇ။ ဝၼ်း သုၵ်းထီႉ 5 မိူဝ်ႈၼႆႉ ဝၼ်းထီႉသင်ၶႃႈၼႆႉ။ ဝၼ်းထီႉ 3။ မိူဝ်ႈၼႆႉ ဝၼ်းထီႉ 3 လုၵ်ႈၼႃႇ။ ၵေႃႉၼိုင်ႈ ဢၢင်ႇၵႃႇ ၵေႃႉၼိုင်ႈ ၵျႃႇတေႇဝၼ်းၽတ်း ဢဝ်သင်ၶႄႇၼႆႉ ၵႃးယႂ်ႇလုၵ်ႈ။ ဢဝ်လူတ်ႉယူၼ်ႉၼေႃႈ။ ၵႃးယႂ်ႇ သီမၼ်းၸွင်ႇပႃးလႆႈႁိုဝ်။ ဢၼ်တီႈၽႅၼ်ၶႃႈ မၼ်းၶႂ်ႈလႆႈသီဝွၼ်းၼႆၶႃႈဝႃႈ။ ၶႅမ်ႉၼႃႇ ၶႅမ်ႉၼႃႇ လုၵ်ႈၼႃႇ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ဢေႃႈ ယူႇတၢင်းမိူင်းၽၢင်ၼႆႉဢေႃႈၶႃႈ။ တင်းၵပ်းပုၵ်ႉၸေႃႇ တဵၼ်းပေႃး တီႈၼမ်ႉမေႃႇသဝႃးဢေႃႈ။ တႆႈမႃးႁိုင်ယဝ်ႉၼႃႇလုၵ်ႈ။ ဢေႃႈ ဢၼ်ၶႃႈတႆႈမႃး ၶႃႈတႆႈမႃးတွင်ႈတႄႇ ၶႃႈယူႇၵၢတ်ႇလူင် တီႈၵဵင်းမႆႇပုၼ်ႉၶႃႈဢေႃႈ။ မိူဝ်ႈၼၼ်ႉ ၶႃႈၵႂႃႇပုၵ်ႉၸေႃႇတီႈဝတ်ႉၽြႃးသိင် ၵမ်းၼႆႉ ၶႃႈမႃးယူႇမိူင်းၽၢင်ၼႆႉၵေႃႈ ၶႃႈၵႂႃႇပုၵ်ႉၸေႃႇတင်းမႄႈပႃႈၶႃႈဢေႃႈ။ တီႈ ၵႂႃႇပုၵ်ႉၸေႃႇတီႈ မႄႈပႃႈႁဝ်းယူႇတီႈလႂ်လႃႇ။ ယူႇတီႈၽၢင်ၼႆႉဢေႃႈ။ ယူႇတီႈၽၢင်ၼေႃႈ။ ဢေႃႈ ၵႂႃႇတီႈၼမ်ႉမေႃႇသဝႃးၼၼ်ႉၼႃႇ။ ဢေႃႈၶႃႈ။ ပုၵ်ႉၸေႃႇတီႈၼၼ်ႈ။ ဢေႃႈၶႃႈ။ သိုဝ်ႉဝၼ်းၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႃႇ လုၵ်ႈၼႃႇ။ ဢေႃႈၶႃႈ ပေႃႈ ယိၼ်းၸူမ်းလီၶႃႈ။ ၶႃႈ မႂ်ႇသုင် ယိၼ်းလီ။ ဢေႃႈၶႃႈ မႂ်ႇသုင် မႂ်ႇသုင်ၶႃႈ။ ၼွင်ႉပႂ်ႉယူႇၼႃႈၶႃႈ ၼမ်ၵႂၢမ်းၼၢင်းယွတ်ႈမိူင်း ၼႂ်းၶႅပ်းၶူၺ်ႇလဵဝ်ၵၼ်တင်း ၸၢႆးသိူဝ်ၼုမ်ႇ တေဢၼ်လႆႈယူႇမွၵ်ႈႁၢင်ႈလီၶႃႈ။ ၸၢႆးၵေႃႉလႂ် လႆႈၵေႃႉႁၵ်ႉၵေႃႉတမ်ၸႂ် ၼၢင်းယိင်းတီႈမီးတၢင်းသိုဝ်ႈယူဝ်းတေႃႇၵၼ်ၶႃႈ။ မိူၼ်ၼင်ႇၼွင်ႉပႂ်ႉယူႇၼႃႈၵေႃႉၵႂႃႇပႃႈၼႃႈ ၵေႃႈႁဵတ်းႁႂ်ႈႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵွပ်ႈပိူဝ်ႈပုၼ်ႈၽွၼ်း ၵႂႃႇၵႃႉဢွင်ႇၶၢႆမၢၼ် ဢဝ်ငိုၼ်းဢဝ်ၶမ်း တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ မႃးလဵင်ႉလုၵ်ႈလၢင်းလုၵ်ႈလၢၼ် မႃးလဵင်ႉၼႃႈႁိူၼ်းတႃယေး ႁဵတ်းႁႂ်ႈၽူဝ်မေးယူႇလူၺ်ႈၵၼ်လႆႈ ႁဵတ်းႁႂ်ႈတၢင်းမႆႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈၼႂ်းပၢၼ်ၵူၼ်း လႆႈယူႇလီမၢၵ်ႈမီးၵၼ်ၶႃႈ။ ၵေႃႉၵႂႃႇပႃႈၼႃႈၵေႃႈ ဢမ်ႇပွႆႇပႃႈလင် ပဵၼ်ယုၵ်းယၵ်းယိူဝ်ႈယႃႈ၊ ၵေႃႉပႂ်ႉထႃႈယူႇတၢင်းလင်ၵေႃႈ မီးတၢင်းသိုဝ်ႈယူဝ်းတေႃႇၵၼ်ၶႃႈ။ ပေႃးဢမ်ႇသိုဝ်ႈယူဝ်းတေႃႇၵၼ် ၽူဝ်ဢွၵ်ႇႁိူၼ်းၵႂႃႇ မႅဝ်းဢမ်ႇယူႇ ၼူတေႁၢႆႉ ၽူဝ်ၵေႃႈဢမ်ႇယူႇ ၵဝ်ၶႂ်ႈႁဵတ်းၼင်ႇႁိုဝ်ၵေႃႈတေလႆႈ ၵဝ်တေၵိၼ်လဝ်ႈ သူႇရႃႇ ပီႇယႃႇ တေၵႂႃႇတၢင်းလႂ်ၵေႃႈလႆႈ ၵူၼ်းၸၢႆးၵဝ်တေဢဝ်ပႅတ်ႈ ဢဝ်ပႅတ်ႈၵေႃႈလႆႈ ၵဝ်တေတေႃႇတေလွင်းၼင်ႇႁိုဝ်ၵေႃႈလႆႈ။ ပေႃးပဵၼ်ၼင်ႇၼၼ်တႄႉ တေႃႇႁႂ်ႈမီးငိုၼ်း မီးငိုၼ်းၼႆႉ ဢၼ်ႁူဝ်သႅၼ်ႁူဝ်လၢၼ်ႉတၢၼ်ႇလႂ်ၵေႃႈ မၼ်းၵေႃႈမီးလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းႁဝ်း ဢမ်ႇဝႃႈဢယွႆႇၵႃႈႁိုဝ်သေတႃႉၼႆၵေႃႈ ပေႃးႁဝ်းၶႃႈမီးႁိရိဢေႃးတပ်ႉပ ယူႇၼႂ်းမၢၵ်ႇႁူဝ်ၸႂ်ယူႇတႃႇသေႇ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျတ်ႈ ႁဝ်းၵေႃႈတေငိူင်ႉဝႄႈ ႁူႉၸၵ်းငိူင်ႉဝႄႈ ယဝ်ႉႁဝ်းတေႁူႉၸၵ်း ၵျၢမ်ႇမႃႇၶတ်းၸႂ် ၼႂ်းသဵၼ်ႈတၢင်းပႆ တီႈပဵၼ်ၵုသူဝ်ႇၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၵွပ်ႈပိူဝ်ႈႁဝ်းၶႃႈယူႇပႃႈတႂ်ႈပုတ်ႉထသႃႇသၼႃႇ ၵူဝ်ယမ်ၼပ်ႉယမ်တေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇပုၵ်ႉၸေႃႇတီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၶႃႈ။ ၵပ်းသိုပ်ႇတွင်ႈထၢမ်တီႈၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃလႆႈၶႃႈ။ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင် ပုၵ်ႉၸေႃႇလႆႈ တီႈမႄႈတႅင်ၶႃႈ။ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး တီႈငဝ်ႈမႆႉလူင် တီႈတၢင်းငွၵ်း ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸၢတ်ႈ တေလဵင်ႉၸဝ်ႈတီႈၸဝ်ႈတၢင်းၶႃႈ လဵင်ႉလႆႈၵျႃႇသပတေး ဝၼ်းၽတ်းတီႈ 4 လိူၼ် 7 လွင်ႈ 4 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 5 လိူၼ် 7 လွင်ႈ 5 ၶမ်ႈ၊ ၸၼေႇ ဝၼ်းသဝ်တီႈ 6 လိူၼ် 7 လွင်ႈ 6 ၶမ်ႈ၊ ဢင်ႇၵႃႇ ဝၼ်းၵၢၼ်းတီႈ 9 လိူၼ် 7 လွင်ႈ 9 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 11 လိူၼ် 7 လွင်ႈ 11 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 12 လိူၼ် 7 လွင်ႈ 12 ၶမ်ႈ။ ဢၼ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်းလႆႈလီၶႃႈ။ မိူၼ်ၼင်ႇပီႈၼွင်ႉၸႆးပြႃးၵၢၼ် မိူင်းၽၢင် ပၢတ်ႈၼႆႉ ဢွင်ႇၼမ်ဢိတ်းၼေႃႈ ပေႃႈၸေးလေး။ မၢင်ၵေႃႉၵေႃႈ တေလႆႈၶီႇလူတ်ႉမႂ်ႇဢဝ်ဝႃႈ ပေႃႈၸေးလေး တေလႆႈၶီႇသီႇမၢၵ်ႇမိူၼ်ပိူၼ်ႈၼေႃႈ။ ၸူမ်းၸွမ်းၶႃႈ ပၢႆပေႃးပိူၼ်ႈတေၵႂႃႇပုၵ်ႉၸေႃႇ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းပႃး တီႈဢၼ်ၼႆႉၶႃႈ ၼမ်ႉမေႃႇ 20 ဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽၼ်းၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ၸႆးပြႃးၵၢၼ် မိူင်းၽၢင် ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈဢၢႆ ပုၵ်ႉၸေႃႇလႆႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇပုၵ်ႉၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ ဝၢၼ်ႈမႂ်ႇမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပဝ်ႇ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပဝ်ႇ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႉၸေႃႇတီႈၼၼ်ႈဢေႃႈ။ မိူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆးမႁႃႇထၢတ်ႈၶႃႈ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၶႃႈ ၶၢႆႉလႆႈၵျႃႇသပတေး ဝၼ်းၽတ်း တီႈ 4 လိူၼ် 7 လွင်ႈ 4 ၶမ်ႈ။ ယဝ်ႉၵေႃႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 9 လိူၼ် 7 လွင်ႈ 9 ၶမ်ႈ၊ ပွၵ်ႈတႃႇႁူး ဝၼ်းပုတ်ႉ တီႈ 10 လိူၼ် 7 လွင်ႈ 10 ၶမ်ႈ၊ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ၵျႃႇသပတေး ဝၼ်းၽတ်း တီႈ 11 လိူၼ် 7 လွင်ႈ 11 ၶမ်ႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ် ၼႂ်းၽွင်းယၢမ်း လိူၼ် 7 လွင်ႈ။ မိူၼ်ၼင်ႇ ဝၼ်းၸၼေႇ ဝၼ်းသဝ် တီႈ 6 လိူၼ် 7 လွင်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီၶၢႆႉတီႈယူႇတီႈၵိၼ်။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်းၶၢႆႉမႃးယူႇ ၼႃႈၵၢၼ်လဵဝ် ဝၢင်းလဵဝ် ႁိူၼ်းလဵဝ် တီႈလဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေမေႃးမေးယႃႉတဝ်ၵဝ်း ၵူတ်ႉဢဝ်ငိုၼ်းဢဝ်ၶမ်း ၵူတ်ႉၽူဝ်ၵူတ်ႉမေး ယႃႉၵဝ် ယႃႉတဝ်ၵဝ်း ၼႃႈႁိူၼ်းတႃယေးတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း ပူႇၸေႃႇတီႈၼၼ်ႈၶႃႈ။ မိူင်းထႆးပွတ်းၵၢင် ဝႃႈမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႇၵၼ်ၼေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မႄႈသၢႆ တႃႈၶီႈလဵၵ်း ပူႇၸေႃႇၶွင်တႄႉတႄႉလႆႈတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင် သြႃႇသမႃး သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပူႇၸေႃႇတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ပီႈၼွင်ႉတၢင်းမႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လူး။ ၶႂ်ႈဢွၵ်ႇလူတ်ႉ တေဢွၵ်ႇဝၼ်းလႂ်လီၶႃႈ လူတ်ႉမေႃႇတႃႇသၢႆးဢေႃႈ။ ၵူၼ်းလုၵ်ႈဝၼ်းသင်လႃႇလုၵ်ႈ။ ၵူၼ်းၽူႈၸၢႆး ၽူဝ်ၶႃႈပဵၼ်ဝၼ်းသုၵ်းၶႃႈ တႄႉပဵၼ်ဝၼ်းၸၼ်ဢေႃႈ။ သိုဝ်ႉဝၼ်းသွၵ်ႈၵျႃႇ ဝၼ်းသုၵ်း ဝၼ်းသုၵ်းတီႈ 5 ၼႆႉၼႃႇ။ ဢေႃႈၶႃႈ။ ယူႇတၢင်းလႂ်လုၵ်ႈ။ ယူႇတၢင်းသႃလၽီးၶႃႈ။ ပူႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉသႃလၽီးၼႆႉ။ ၵႆႉၵႂႃႇတီႈဝတ်ႉၽြႃးသိင်ၵူၺ်းၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၶႃႈ ယူႇလီမၢၵ်ႈမီး ဢေႃႈၶႃႈ ႁၵ်ႉၵၼ် ပႅင်းၵၼ် မဵတ်ႉတႃယူႇလူၺ်ႈၵၼ်ၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ တွၼ်ႈမိူဝ်ႈဢဝ်လူတ်ႉယႂ်ႇဢွၵ်ႇၵေႃႈ ထၢမ်ပေႃႈၸေးလေး ဢဝ်ဢွၵ်ႇမႃး လွတ်ႈၽေးၶဵၼ် ဢမ်ႇပဵၼ်ႁၢင်ႈ။ လီ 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 လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉလူင် ဢလၢင်းၵေႃႈမီး ဢမျၢတ်ႈၼမ်ႉတွၼ်းၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ မိူဝ်ႈၵႆႈၶႃႈလိုမ်း ဢၼ်တီႈၶႃႈတေၵႂႃႇပူႇၸေႃႇၼႆႉ ဢၼ်တီႈၸဝ်ႈၶႅပ်းၵုင်ႇၶႅပ်းႁၢင်ႈ ဢွင်ႇမႅင်ႇၵဝ်ႈပိူင် သထေးလူင်မႅတ်ႉတႃႇယႂ်ႇၼၼ်ႉ တေမႃးၵိုၵ်းလူတ်ႉယႂ်ႇၼႆဢေႃႈ။ ၵိုၵ်း လီၼႃႇ ပၢင်းၶိုၼ်ႈဝၼ်းၼၼ်ႉၼႃႇ လုၵ်ႈၵေႃႈလႆႈယူႇၵေႃႈ ၵႂႃႇပူႇၸေႃႇမႃးဝႆႉလႄႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ ဢေႃႈ ၼၼ်ႉၶႃႈ ၵႂႃႇတီႈၼမ်ႉမေႃႇသႃႇဝႃႇလႆႈၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ပူႇၸေႃႇတီႈၼမ်ႉမေႃႇသႃႇဝႃႇၼၼ်ႉၼႃႇ။ ဢေႃႈၶႃႈ 698 ဝၢတ်ႇ တေႃႇလႆႈၶႃႈၼႃႇ။ ၸႂ်ႈယဝ်ႉၶႃႈ။ ပေႃးဝႃႈ ပေႃးမီးသွင်ဢၼ် ၸွင်ႇလႆႈၶႃႈ။ ဢၼ်တႄႉဝႃႈ ဢၼ်တီႈတိတ်းတူဝ်ၶႃႈ တႃႇသေႇ ပေႃးၶႃႈၵႂႃႇလႆႈလႆႈမႃးလႆႈလႆႈတႄႉ ၶႃႈတေလႆႈပူႇၸေႃႇပႃးၸွမ်းတူဝ်ၶႃႈ မီးဢၼ်ၼိုင်ႈဢေႃႈ။ လီၼႃႇလုၵ်ႈ လီၼႃႇလုၵ်ႈ ဢဝ်ပိူဝ်ႈၵႂႃႇ တႃႇပႆတၢင်း ႁႂ်ႈပိူၼ်ႈၵႅတ်ႇၶႄႁဵတ်းၵၢင်ႈသေႃႇသူၼ်းပၼ်ႁဝ်းၼေႃႈ။ ဢေႃႈၶႃႈ။ ၸႃႉၸူဝ်ႈ ယူႇၸွမ်းလူတ်ႉလႃးၵႃး ၶီႇၸွမ်းႁိူၼ်းၸွမ်းယေး ပိူၼ်ႈၵေႃႈတေလႆႈလူႇလွမ်လုမ်းလႃး ဢုၵ်ႉၸႃႇပိၵ်ႉၸေး ဢမ်ႇႁႂ်ႈႁူပ်ႉထူပ်းၽေးၶဵၼ်ဢၼ်တရၢႆႇၼေႃႈ။ ဢေႃႈၶႃႈ။ ဢၼ်ၼႆႉ ၵမ်းၼႆႉ တေမႃးဢွၵ်ႇလူတ်ႉယႂ်ႇၵေႃႈ ၶႃႈတေၶိုၼ်းၵႂႃႇပူႇၸေႃႇမႃးဝႆႉၼႂ်းလူတ်ႉၼႆဢေႃႈ တွင်းတေလႆႈၶႃႈၼၼ်ႉၼေႃႈ။ လီ လီၼႃႇလုၵ်ႈ လီၼႃႇလုၵ်ႈ။ ၸိူင်ႉၼင်ႇႁဝ်းတေဢွၵ်ႇဝၼ်းလႂ်ၼႆၵေႃႈ ပေႃးႁဝ်းဢမ်ႇလိုမ်းၼႆၵေႃႈ ၵူမ်ႈၵွမ်ႈၼွမ်းဝႆႈတႃႇသေႇ ႁႂ်ႈသြႃႇသမႃး ႁႂ်ႈႁဝ်းပေႉတၢင်းၼႃႈတၢင်းလင်ၼေႃႈ။ ဢေႃႈၶႃႈ။ ၶႃႈလုၵ်ႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီ။ ပေႃးပီႈၸႂ်ယဝ်ႉ ၸွင်ႇတေယိၼ်းပိတ်းလႄႈ။ ယႃႇလူလၢႆဢဝ်မႆႉသေတူၵ်း မွၵ်ႇႁွမ်ႁွမ်ၵူဝ်သုမ်းမိူဝ်ႈၸႂ် ပေႃးႁၵ်ႉတႄႉတႄႉ ဢၼ်ပီႈၸႂ်ယူႇဢိူၺ်း။ တၢင်းႁၵ်ႉၼွင်ႉ မၼ်းမိူၼ်မွၵ်ႇ မၼ်းမိူၼ်မွၵ်ႇၸၢႆးဝၼ်းၵွၼ်ႇလႄႈ ပေႃးဢၼ်ပီႈတေလူဝ်ႇပႄႉၸႂ်။ ဝၢႆးၼၼ်ႉမႃး ၵူဝ်ဝၢႆးၼၼ်ႉမႃး ပဵၼ်တၢင်းၼမ်ႉတႃဢွၼ်ႇၸိုမ် တေႁၵ်ႉလႆႈတေၼႄ တေဢဝ်လႆႈတေၼႄ ၵူဝ်သပ်းလၢတ်ႈၸႂ်ဢမ်ႇၸွမ်း တႃႇတေပဵၼ်မွၵ်ႇႁွမ်မၼ်းမႃး လႆႈလိုဝ်ႈလုမ်းလႃးၵူႈဝၼ်း ပေႃးဝၼ်းႁၼ်တေဢမ်ႇၵိုင်ႇလီပိၼ်ႇလႅၼ်ႈ ၼႆႉလႅၼ်ႈပွႆႇႁႂ်ႈပဵၼ်မဝ်း မဝ်းမေႃလႅၼ်ႈမေႃၵဝ်ႇၸိုင်ႈၸႂ် ၵူၺ်းၵႃႈလၢတ်ႈဢုပ်ႇၵႂၢမ်း လုမ်းလႅင်းလုမ်းလၢႆး ၵူၺ်းၵႃႈလၢတ်ႈဢုပ်ႇၵႂၢမ်း လုမ်းလႅင်းလုမ်းလၢႆး ၵူၺ်းၵႃႈလၢတ်ႈဢုပ်ႇၵႂၢမ်း လုမ်းလႅင်းလုမ်းလၢႆး ၵူၺ်းၵႃႈလၢတ်ႈဢုပ်ႇၵႂၢမ်း လုမ်းလႅင်းလုမ်းလၢႆး။ ၵူဝ်သူပ်းလၢတ်ႈၸႂ်ဢမ်ႇၸွမ်းၶႃႈ ၼႂ်းၶႅပ်ႇၶူၺ်ဢဵၼ်ႁႅင်းမူတ်းလႅင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်းႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်းႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်းႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ်လႄႈ ဝႃးဝီးလွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႇၵၼ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆၽိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈၶႃႈ။ လိူၼ် 7 ပဵၼ်လိူၼ်မႃႉၶမ်း ၵူၼ်းတၼင်းၼူၺ်ႇတၼင်းလႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ်ႇ ၸၼ်ႇလႄႈတိတ်ႉၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႉ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႉ ၵူႈလိူၼ် ၵူႈႁူၺ်ႇႁူၺ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇတေတႆႈ တေၼင်ႈၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႇပႅတ်ႈ ၸွင်ႇလႆႈၶႃႈ လႆႈလီၼႃႇ တၼင်းၼူၺ်ႇတၼင်းလႃႇ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ ပဵၼ်ပီမႃႉၶမ်း ဝၼ်းမႃႉၶမ်း ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉၶႃႈ။ လိူၼ် 7 လိူၼ်ၵိၵ်ႈ ပေႃးလပ်းလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လွင်ႈ 14 ၶမ်ႈ ဝၼ်းၼၼ်ႉ ႁႂ်ႈလႆႈတႆႈ လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႇပႅတ်ႈ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းသေလႄႈ ဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ် 8 မႂ်ႇပထမ ၶိုၼ်းမႂ်ႇ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ တင်းမိူင်းတႆးလႄႈမိူင်းထႆး။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ ၶွင်လီ ဝဵင်းလၢင်းၶိူဝ်း ဢမ်ႇဝႃႈ ထူဝ်ႇပေႇလေႃႇ ၼမ်ႉမၼ်းငႃး ငႃးၽိူၵ်ႇ ငႃးလမ် ထူဝ်ႇလိၼ် ဝႃႈၸိူဝ်းၼႆႉၼေႃႈ တီႈဝဵင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ပုၵ်ႈၸေႃႇၼႂ်းၼႆႉၶႃႈ တီႈၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉ တၢင်ႇယၢၼ် ဢၼ်ၼႆႉ မိူင်းတႆးၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 4 ၼႂ်းလိူၼ်ႁူဝ်ပီႁူၵ်း ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး လိူၼ်ၸဵတ်းလွင် 4 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်းလႄႈ ပဵၼ်ဝၼ်းသြႃႇသမႃး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူးသဝေတၵွင် ၼႂ်းဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ၵူၼ်းတီႈတေၶဝ်ႈၵႂႃႇၼႂ်းပႃႇၼႂ်းထိူၼ်ႇ တေၵႂႃႇဢဝ်ၼေႃႇဢဝ်ႁဵပ်း ဢဝ်ၶွင်ပႃႇၶွင်ထိူၼ်ႇ ၶႅၼ်းတေႃႈၵူမ်ႈၵွမ်းၼွမ်းဝႆႈ ယွၼ်းဢၶႂၢင်ႉပိူၼ်ႈတႃႇသေႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢွၵ်ႇပႃႇဢွၵ်ႇထိူၼ်ႇမႃး တႆႈလၢတ်ႈထႅင်ႈ 16 လႅမ်ႈ မွၵ်ႇၵၢဝ်ႇၶွပ်ႈၶုၼ်းမုၼ်တၢင်ႇတေႃႇ ၽီႁူၺ်ႈၽီလွႆ တီႈႁဝ်းၶႃႈလႆႈၵႂႃႇဢဝ်ၼေႃႇဢဝ်ၶွင်ၵိၼ်ၶွင်ယမ်ႉ ၼႂ်းပႃႇၼႂ်းထိူၼ်ႇ ပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈၽၢႆႇတၢင်းတၢင်းၼမ်ႉ ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသၼင်ႇ ၽၢတ်ႇ 23 ၸိုဝ်ႈတေသၼ်ထီႇ ယၢမ်းယၢမ်းပဵၼ်မင်ႇၵလႃႇတႃႇ တေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇ။ ယုၵ်ႉၶိတ်ႉတူၵ်းသၼင်ႇ ပၢတ်ႇ 6 6 ပၼ်ႇၶိုၼ်ႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵျူဝ်းၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ၵေႃႈလႆႈလီၼႃႇ။ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းဢမရိသၸုၵ်ႈၶႃႈ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ ၶႅမ်ႉၼႃႇ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ႁူပ်ႉထူပ်းၺႃး ၸေႇယႃႉ လွင်ႈၸူၵ်ႈလွင်ႈလၢပ်ႈထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီ သၢႆႇၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈလႆႈလီၼႃႇ။ ဢဝ်လႅမ်ၸဵပ်းၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ဢေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈတၢင်းပဵၼ်ယူႇ လီသေဢွၼ်တၢင်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸႂ်ႁၵ်ႉယုမ်ႇႁူဝ်ၸႂ်ၼွင်ႉၼၢင်းလႆႈ ယူႇၼႃႇယဝ်ႉ မႃးၶူဝ်ၸႂ်ၸၢႆးဝႆႉ။ ၸိူဝ်းသေၼွင်ႉၼၢင်းၸၢႆးပႆႇယၢမ်ႈမီးသူ မႃးဢုပ်ႇတီႈၸၢႆးဝၢၼ်ႈၸႂ်လဵၵ်ႉဝႆႉတႃႇသေႇ။ လွင်ႈတႃႇဝၢၼ်ႈၼႆႉ ယၢမ်ႈမီးတီႈသင်ၼိူဝ် ပႅတ်ႈတူၺ်းလႆႈၵူႈယၢမ်း သူၸၢႆးတၢႆၵေႃႈဢမ်ႇၽၢႆႇလႆႈ တွပ်ႇၸုမ်ႇတႃႇႁၵ်ႉ မႃးၶူဝ်ၸႂ်ၸၢႆးဝႆႉ။